မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ၶႃႈႁဝ်းၶႂ်ႈမႃးလၢတ်ႈၼႄ လွင်ႈပႅၵ်ႇပိူင်ႈၼႂ်းၵႄႈ ဢၼ်တီႈႁဝ်းၶႃႈ ၸမ်ပဵၼ်လူဝ်ႇလႄႈ ဢၼ်တီႈႁဝ်းၶႃႈၶႂ်ႈလႆႈၼၼ်ႉ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းၵမ်ႈပႃႈၼမ်ၼႆႉၵေႃႈ ယႅၵ်ႈသွင်ၶေႃႈၼႆႉ ဢမ်ႇပေႃးဢွၵ်ႇလႄႈ မၼ်းၵေႃႈႁဵတ်းႁႂ်ႈ ၸူဝ်ႈပၢၼ်ၵူၼ်းႁဝ်းၶႃႈၼႆႉ ပဵၼ်တၢင်းတုၵ်ႉၶၸႂ် တုၵ်ႉၶတူဝ်ႁဝ်းၶႃႈ ယွၼ်ႉပိူဝ်ႈမၼ်းၶႃႈ။ ပေႃးႁဝ်းၶႃႈမႃးတူၺ်းၸိုင် ႁဝ်းၶႃႈတေယႅၵ်ႈဢွၵ်ႇလႆႈ မၼ်းဢမ်ႇယၢပ်ႇၼင်ႇၵဝ်ႇၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈတေမႃးတူၺ်းဝႃႈ ဢၼ်ႁဝ်းၶႃႈၸမ်ပဵၼ်လူဝ်ႇမၼ်းၼၼ်ႉ မၼ်းပဵၼ်ဢီႈသင်ၼႆၶႃႈၼေႃႈ။ မိူၼ်ၼင်ႇတူဝ်ယၢင်ႇမၼ်း ႁိူၼ်းယေးတီႈယူႇသဝ်းၶႃႈ ဢၼ်ၼၼ်ႉၼႆႉ ႁဝ်းၶႃႈၸမ်ပဵၼ်လူဝ်ႇမီးၶႃႈၼေႃႈ။ ႁဝ်းၶႃႈဢမ်ႇမီးတီႈယူႇသဝ်းဢမ်ႇပဵၼ်ၶႃႈ။ ဢၼ်ၼၼ်ႉၼႆႉ ပဵၼ်ဢၼ်တီႈႁဝ်းၶႃႈ ၸမ်ပဵၼ်လူဝ်ႇမၼ်းၶႃႈ။ ထႅင်ႈမဵဝ်းၼိုင်ႈတႄႉၵေႃႈ မၼ်းပဵၼ်ၶဝ်ႈၼမ်ႉတၢင်းၵိၼ်ၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၶၢတ်ႇမၼ်းဢမ်ႇလႆႈၶႃႈ ၼႂ်းၸူဝ်ႈပၢၼ်ႁဝ်းၶႃႈ။ ၵူႈဝၼ်းဝၼ်းၼႆႉၵေႃႈ ႁဝ်းၶႃႈလူဝ်ႇလႆႈမီးဢၼ်ၵိၼ်ဢၼ်ယႅမ်ႉၶႃႈၼေႃႈ။ ထႅင်ႈဢၼ်ၼိုင်ႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ၶူဝ်းၼုင်ႈတၢင်းဝႆၶႃႈၼေႃႈ။ ၶူဝ်းၼုင်ႈတၢင်းဝႆၼႆႉၵေႃႈ ႁဝ်းၶႃႈၶၢတ်ႇဢမ်ႇလႆႈၶႃႈ။ ဢၼ်ၼႆႉၼႆႉၵေႃႈ သၢမ်ၶေႃႈၼႆႉ ႁဝ်းၶႃႈ လုတ်ႈႁၢမ်းမၼ်းဢမ်ႇလႆႈ ႁဝ်းၶႃႈၶၢတ်ႇမၼ်းဢမ်ႇလႆႈ ၼႂ်းၸူဝ်ႈပၢၼ်ႁဝ်းၶႃႈ။ ဢၼ်ၼၼ်ႉမၼ်းပဵၼ်ဢၼ်လူဝ်ႇၶႃႈၼေႃႈ ဢၼ်တီႈႁဝ်းၶႃႈ ၸမ်ပဵၼ်လူဝ်ႇမၼ်းၶႃႈ။ ႁဝ်းၶႃႈၸမ်ပဵၼ်လူဝ်ႇမၼ်းတႄႉၵေႃႈ လၢတ်ႈယဝ်ႉၵႂႃႇၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပွတ်းပွတ်းမီးဢိတ်းၼိုင်ႈၵူၺ်းၶႃႈ။ ၵူၺ်းၵႃႈ ႁဝ်းၶႃႈတေမႃးတူၺ်းဝႃႈ ဢၼ်လႂ်ဢၼ်တီႈႁဝ်းၶႃႈၶႂ်ႈလႆႈၼႆၶႃႈၼေႃႈ။ ၶေႃႈၼႆႉတႄႉၵေႃႈ မၼ်းၵေႃႈတေမီးၼမ်ဢိတ်းၼိုင်ႈၶႃႈ ဢၼ်တီႈၶႂ်ႈလႆႈၼၼ်ႉၵေႃႈ ပိူဝ်ႈၵၢင်ၸႂ်ၵူၼ်းႁဝ်းၶႃႈၼႆႉၵေႃႈ ၶႂ်ႈလႆႈယဝ်ႉ ၶႂ်ႈလႆႈထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈပဵၼ် လွင်ႈၶွင်ၵူၼ်းႁဝ်းၶႃႈ ၵမ်ႈပႃႈၼမ်ပဵၼ်ယူႇၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၶႂ်ႈလႆႈၼၼ်ႉ တူဝ်ယၢင်ႇမၼ်းမိူၼ်ၼင်ႇ ပေႃးဝႃႈႁဝ်းၶႃႈမီးယဝ်ႉတီႈယူႇသဝ်း ႁိူၼ်းတီႈႁဝ်းၶႃႈလိုဝ်ႈသဝ်းမီးယူႇယဝ်ႉ ၵူၺ်းၵႃႈ ႁဝ်းၶႃႈၶႂ်ႈလႆႈထႅင်ႈႁိူၼ်းလင်ယႂ်ႇယႂ်ႇ ဢမ်ႇၼၼ်ၵေႃႈ ႁၢင်ႈလီၵႂႃႇ ၶႅမ်ႉၵႂႃႇ ဢၼ်တီႈႁဝ်းၶႃႈမီးယူႇၼၼ်ႉသေလႄႈ ၶႂ်ႈလႆႈမၼ်းထႅင်ႈၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းပဵၼ်ဢၼ်ၶႂ်ႈလႆႈၶႃႈ။ လၢႆလၢႆၵေႃႉၼႆႉၵေႃႈ တေၶႂ်ႈလႆႈထႅင်ႈ မိူၼ်ၸိူင်ႉတႃႇတေၵႂႃႇလိုဝ်ႈသဝ်းၸူဝ်ႈၵႅပ်ႉၼႆႉၵေႃႈ ၶႂ်ႈသိုဝ်ႉဝႆႉထႅင်ႈႁိူၼ်းၼိုင်ႈလင်ႁႃႉ သွင်လင်ႁႃႉ ၼိုင်ႈတီႈၼိုင်ႈလင် ၸိူင်ႉၼႆၵေႃႈတေမီးၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းပဵၼ်ဢၼ်ၶႂ်ႈလႆႈတင်းမူတ်းၶႃႈ။ ထႅင်ႈဢၼ်ၼိုင်ႈတႄႉၵေႃႈ ၵူၼ်းၵမ်ႈပႃႈၼမ်ၶႂ်ႈလႆႈၶႃႈၼေႃႈ မိူၼ်ၼင်ႇလူတ်ႉၶီႇၶႃႈ။ ဢၼ်ၼႆႉၼႆႉၵေႃႈ ႁဝ်းၶႃႈမီးယဝ်ႉ ပဵင်းပေႃးယဝ်ႉ ဢၼ်တီႈႁဝ်းၶႃႈမီးၶီႇယူႇၵူႈဝၼ်းဝၼ်း ပုၼ်ႈတႃႇ ၵၢၼ်ႁဝ်းတေမုၼ်ပၼ်ႇလႆႈၼၼ်ႉ ႁဝ်းၶႃႈမီးယဝ်ႉ။ ၵူၺ်းၵႃႈ တႃႇတေလႅၵ်ႈပဵၼ်ႇ လၢႆလၢႆၵၼ်းသေလႄႈ ၶီႇလဵၼ်ႈလဵၼ်ႈၼၼ်ႉ ဢၼ်ၼႆႉၼႆႉၵေႃႈ ပဵၼ်ဢၼ်ၶႂ်ႈလႆႈထႅင်ႈဢၼ်ၼိုင်ႈၶႃႈၼေႃႈ။ ထႅင်ႈဢၼ်ၼိုင်ႈၶႃႈ ၶႂ်ႈလႆႈထႅင်ႈၼႆၸိုင် မိူၼ်ၼင်ႇသိူဝ်ႈၶူဝ်းၶႃႈ သိူဝ်ႈၶူဝ်းလဵင်းႁဝ်းၶႃႈ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ႁဝ်းၶႃႈမီးပဵင်းပေႃးသႂ်ႇယူႇယဝ်ႉ။ ၵူၺ်းၵႃႈ ပေႃးဝႃႈဢၼ်လႂ်ဢွၵ်ႇမႃးမႂ်ႇမႂ်ႇ ပိူၼ်ႈလႄႉၵၼ်သႂ်ႇၼႆၵေႃႈ ဢၼ်ၼႆႉၵေႃႈ ၶႂ်ႈလႆႈထႅင်ႈၶႃႈ။ ဢၼ်ၼႆႉပဵၼ်ဢၼ်ၶႂ်ႈလႆႈထႅင်ႈဢၼ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်တီႈၵူၼ်းၼၢင်းယိင်းႁဝ်းၶႃႈ သူၼ်ၸႂ်ၵၼ်ၵမ်ႈၼမ်ၼႆၵေႃႈ မိူၼ်ၼင်ႇထူင်ပႃး ဢၼ်တီႈၸိုဝ်ႈသဵင်လိုဝ်းလင် ဢၼ်တီႈၵႃႈၶၼ်ယႂ်ႇယႂ်ႇ ၸိူင်ႉၼၼ်ၶႃႈ။ ပေႃးပိူၼ်ႈၸႂ်ႉၼႆၵေႃႈ ဢၼ်ၼႆႉၵေႃႈ ၶႂ်ႈၸႂ်ႉၸွမ်းၶႃႈၼေႃႈ။ ၶႂ်ႈမီးၸွမ်း သိုဝ်ႉၸွမ်း ဢၼ်ၼႆႉၼႆၵေႃႈ ပဵၼ်ဢၼ်ၶႂ်ႈလႆႈထႅင်ႈၶႃႈၼေႃႈ။ ပေႃးမႃးတူၺ်းၼႆၸိုင် ဢၼ်ၶႂ်ႈလႆႈၼၼ်ႉ မၼ်းၼမ်ၼႃႇၶႃႈ။ ၶႂ်ႈလႆႈၼၼ်ႉ ၶႂ်ႈလႆႈၼႆႉၶႃႈၼေႃႈ။ ၸူဝ်ႈပၢၼ်ႁဝ်းၶႃႈၼႆၵေႃႈ တေႁဵတ်းၵၢၼ်ႁိုဝ်လႆႈ ၶႂ်ႈယွႆႈၼင်ႇႁိုဝ် တေလႆႈမႃး ဢၼ်တီႈၶႂ်ႈလႆႈၸိူင်ႉၼႆသေလႄႈ ၶတ်းၸႂ်ႁဵတ်းၵၢၼ်ၵူႈဝၼ်းဝၼ်းၶႃႈၼေႃႈ။ ၼင်ႇႁိုဝ် တေၵႂႃႇသိုဝ်ႉလႆႈၶွင်ၸိူင်ႉၼႆ ၶွင်ဢၼ်တီႈၶႂ်ႈလႆႈၸိူင်ႉၼႆၼႆႉ မၼ်းၼမ်ၼႃႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈမႃးတူၺ်းဝႃႈ ဢၼ်တီႈၶႂ်ႈလႆႈၼၼ်ႉ မၼ်းႁဝ်းၶႃႈၸမ်ပဵၼ်လူဝ်ႇမၼ်းယူႇႁႃႉ ၼၼ်ၵေႃႈ ႁဝ်းၶႃႈၶႂ်ႈလႆႈလၢႆလၢႆ သေလႄႈ ပဵၼ်လွၵ်းပဵၼ်လၢႆးၵႃႈႁိုဝ်ၼႆ ႁဝ်းၶႃႈလူဝ်ႇလႆႈမႃးတူၺ်း လႄႈ လူဝ်ႇလႆႈမႃးထတ်းသၢင်တူၺ်းၶႃႈၼေႃႈ။ မိူၼ်ၼင်ႇ ပေႃးဝႃႈၶွင်ဢၼ်တီႈႁဝ်းၶႃႈၶႂ်ႈလႆႈၼိုင်ႈဢၼ်ၼၼ်ႉ ၸွင်ႇမၼ်းတေမႃးႁဵတ်းႁႂ်ႈ ၸူဝ်ႈပၢၼ်ႁဝ်းၶႃႈၼႆႉ လီၶိုၼ်ႈလိူဝ်ၵဝ်ႇၶႃႈႁႃႉ။ ပေႃးဝႃႈဢမ်ႇလီၶိုၼ်ႈၵႂႃႇလိူဝ်ၵဝ်ႇၼႆၸိုင် ႁဝ်းၶႃႈဢမ်ႇလူဝ်ႇသိုဝ်ႉမၼ်းၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းပဵၼ်ဢၼ်ၶႂ်ႈလႆႈၵူၺ်းၼႆ ႁႂ်ႈယႅၵ်ႈဢွၵ်ႇၶႃႈ။ ၽိူဝ်ႇတႃႇႁဝ်းၵႂႃႇသိုဝ်ႉၶွင်ၸိူဝ်းဢၼ်တီႈႁဝ်းၶႃႈၶႂ်ႈလႆႈၼၼ်ႉ တႃႇႁဝ်းၶႃႈဢဝ်ငိုၼ်းသေလႄႈ ၵႂႃႇႁဵတ်းငိုၼ်းတိုၼ်းလၢင်း ႁႂ်ႈမၼ်းႁဵတ်းၵၢၼ်ပၼ်ႁဝ်း ႁႂ်ႈလႆႈမႃး ၼမ်ႉတွၼ်းဢမျၢတ်ႈမၼ်းၸိူဝ်းၼႆႉ မၼ်းယင်းတေလီၵႂႃႇ ဢၼ်တီႈႁဝ်းၶႃႈတေၵႂႃႇသိုဝ်ႉမႃး ပႅတ်ႈလွၵ်းပႅတ်ႈလၢႆးသေလႄႈ မၢင်ပွၵ်ႈမႃးၵေႃႈ သိုဝ်ႉမႃးယဝ်ႉ ႁဝ်းၶႃႈဢမ်ႇပဵၼ်ၸႂ်ႉၶႃႈၼေႃႈ။ မႃးဝႆႉ ၵဵပ်းဝႆႉႁဵတ်းၼၼ်ၵူၺ်း မၢင်ပွၵ်ႈမႃးၼႆၵေႃႈ ပၼ်ပိူၼ်ႈလၢႆလၢႆ။ ဢၼ်ၼႆႉၼႆၵေႃႈ မၼ်းမိူၼ်ၼင်ႇႁဝ်းၶႃႈ ၽိဝ်းငိုၼ်းၶႃႈၼေႃႈ။ ၽိဝ်းငိုၼ်း ႁဝ်းၶႃႈၸၢႆႇငိုၼ်းပွႆႇ။ ၵူၺ်းၵႃႈ ပေႃးဝႃႈႁဝ်းၶႃႈသိုဝ်ႉၶူဝ်းၶွင် ပုၼ်ႈတႃႇပၢႆးမၢၵ်ႈမီးၼႆၸိုင် ဢၼ်ၼၼ်ႉပဵၼ်ထႅင်ႈမဵဝ်းၼိုင်ႈၶႃႈၼေႃႈ။ မၼ်းဢမ်ႇမိူၼ်ၵၼ်ၼင်ႇဢၼ်တီႈႁဝ်းၶႂ်ႈလႆႈၶႃႈ။ ပုၼ်ႈတႃႇပၢႆးမၢၵ်ႈမီးလႄႈ ပုၼ်ႈတႃႇဢၼ်ၶႂ်ႈလႆႈလွင်ႈသုၼ်ႇတူဝ်ၼၼ်ႉ ႁဝ်းၶႃႈလူဝ်ႇလႆႈယႅၵ်ႈၵၼ်ႁႂ်ႈမၼ်းဢွၵ်ႇၶႃႈၼေႃႈ။ မၼ်းဢမ်ႇမိူၼ်ၵၼ်ၶႃႈ။ ပေႃးလၢတ်ႈသိုဝ်ႈသိုဝ်ႈမၼ်းၸိုင် ဢၼ်တီႈႁဝ်းၶႃႈလူဝ်ႇၼၼ်ႉ ႁဝ်းၶႃႈၸမ်ပဵၼ်လူဝ်ႇလႆႈမီး ၶၢတ်ႇဢမ်ႇလႆႈ ၼႂ်းၸူဝ်ႈပၢၼ်ႁဝ်းၶႃႈၶႃႈၼေႃႈ။ ဢၼ်တီႈႁဝ်းၶႃႈၶႂ်ႈလႆႈၼၼ်ႉ ဢမ်ႇမီးၵေႃႈ ဢမ်ႇပဵၼ်သင် ၼႂ်းၸူဝ်ႈပၢၼ်ႁဝ်းၶႃႈ။ ပေႃးႁဝ်းၶႃႈယႅၵ်ႈလႆႈသွင်ၶေႃႈၼႆႉဢွၵ်ႇၼႆၸိုင် ၸူဝ်ႈပၢၼ်ႁဝ်းၶႃႈၼႆၵေႃႈ တေမီးလွင်ႈသိူဝ်းသႃႇၸႂ် တေၸႂ်ႁဝ်းၶႃႈတေၶျၢမ်းသႃႇ ၶႃႈ။ ယွၼ်ႉပိူဝ်ႈမၼ်းၶႃႈၼေႃႈ ၼိုင်ႈ ႁဝ်းၶႃႈမီးဢၼ်လီၶႂ်ႈလႆႈၼၼ်ႉ ၼမ်ၶၼ်ႁိုဝ် ၼိုင်ႈ ႁဝ်းၶႃႈတေပဵၼ်တၢင်းတုၵ်ႉၶၸႂ်ႁဝ်း တူဝ်ႁဝ်း လႄႈ တေၵႂႃႇႁႃမႃး ယၢပ်ႇယၢပ်ႇ တီႈဢမ်ႇပွင်ႇသင်ၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဝၼ်းမိူဝ်ႈၼႆႉၼႆႉၵေႃႈ ၶႃႈႁဝ်းၶႂ်ႈမႃးလၢတ်ႈၼႄ ႁႂ်ႈပီႈၼွင်ႉတႆးႁဝ်းၶႃႈ ပေႃးၸႅၵ်ႇၽႄလႆႈသွင်လွင်ႈၼႆႉ ၼင်ႇႁိုဝ်မိူဝ်းၼႃႈမႃး ႁဝ်းၶႃႈတေဢမ်ႇတုၵ်ႉၶ ယွၼ်ႉပိူဝ်ႈဢၼ်တီႈႁဝ်းၶႃႈၶႂ်ႈလႆႈၼၼ်ႉသေလႄႈ ႁဝ်းၶႃႈတေမီးၸူဝ်ႈပၢၼ်ဢၼ်တီႈလီၶိုၼ်ႈလႄႈ ၶျၢမ်းသႃႇၸႂ်ၶိုၼ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈႁဝ်းလႆႈဢဝ်ႁူဝ်ၶေႃႈၼႆႉသေလႄႈ မႃးလၢတ်ႈၼႄ ပီႈပီႈၼွင်ႉၼွင်ႉ ၵူၼ်းတႆးႁဝ်းၶႃႈ ႁႂ်ႈပေႃးလႆႈႁူႉၶႃႈ။ ပေႃးသင်ၸိူင်ႉဝႃႈ ၵျိူၵ်ႈၸႂ်ဝီႇတီႇဢူဝ်ႇၶႃႈႁဝ်းလႄႈ ၶႂ်ႈဢဝ်ၵႂႃႇၸႅၵ်ႇၽႄပၼ် ပီႈၼွင်ႉတႆးႁဝ်းၶႃႈ လၢႆလၢႆၵေႃႉ ႁႂ်ႈႁူႉၼႆၸိုင် ဢဝ်ဝီႇတီႇဢူဝ်ႇၶႃႈႁဝ်းၵႂႃႇသျႄးပၼ် လၢႆလၢႆၵေႃႉ ႁႂ်ႈပေႃးလႆႈႁၼ်ၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးဝႃႈ ၽႂ်လၢႆလၢႆၵေႃႉ တီႈမႃးႁၼ်ဝီႇတီႇဢူဝ်ႇၶႃႈႁဝ်း ပွၵ်ႈဢွၼ်တၢင်းသုတ်းလႄႈ ဢမ်ႇပႆႇယၢမ်ႈ ၾေႃးလူဝ်းၶႃႈႁဝ်း တီႈၼိူဝ်ၾဵတ်ႉသ်ပုၵ်ႉၼႆၵေႃႈ ၶႅၼ်းတေႃႈတဵၵ်းပၼ်တီႈ ၾေႃးလူဝ်းမၼ်းသေၵမ်းၶႃႈ။ ၸိူဝ်းဢၼ်တီႈ ပႆႇလႆႈၵႂႃႇတဵၵ်းပၼ်တီႈ သပ်ႉသၶရၢႆႉ တီႈယူႇထုပ်ႉၼႆၵေႃႈ ၶႅၼ်းတေႃႈၵႂႃႇ သပ်ႉသၶရၢႆႉပၼ်သေၵမ်းၶႃႈၼေႃႈ။ ပေႃးဝႃႈၶႃႈႁဝ်းတၢင်ႇပၼ်ဝီႇတီႇဢူဝ်ႇဢၼ်မႂ်ႇမႂ်ႇ မိူဝ်ႈလႂ်ဝၼ်းလႂ်ၼႆၵေႃႈ တေလႆႈပဵၼ်ၵေႃႉဢွၼ်တၢင်းသုတ်း တႃႇတေႁၼ်ဝီႇတီႇဢူဝ်ႇၶႃႈႁဝ်း ပွၵ်ႈၼႃႈပွၵ်ႈလိုၼ်းမႃးၶႃႈ။